ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးႁဵတ်းဢႅပ်ႉဢၼ်ၶႃႈၽူတ်ႉလူင်းမိူဝ်ႈဝႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ဢႅပ်ႉဢၼ်ၼႆႉ လူတ်ႇဢဝ်ၼႂ်း ပလေးသတူဝ်းၼႆႉၵေႃႈလႆႈၶႃႈၼေႃႈ။ ၸိူဝ်းဢူၺ်းၵေႃႉၶဝ် ဢၼ်ပႆႇမီးၼၼ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ၶႃႈဢမ်ႇပိုတ်ႇၼႅတ်ႉဝႆႉၼႆၶႃႈၼေႃႈ။ တႅမ်ႈၸိုဝ်ႈမၼ်းၵႂႃႇ တႅမ်ႈၸိုဝ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶဝ်တူၺ်းၸွမ်းၵၼ်ၶႃႈၼေႃႈ။ ႁဵတ်းၵႂႃႇဝၼ်း ႁဵတ်းၼႄဝၼ်းၼႆႉဢိတ်းၼႆၶႃႈၼေႃႈ။ ပေႃးဝႃႈ ႁဵတ်းၼႄလၢႆးမၼ်းၼမ်ၼႆ ၵူဝ်ယၢပ်ႇၸႂ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ မိူဝ်ႈၼႆႉၶႃႈတေမႃးသွၼ်သႂ်ႇၶႅပ်းႁၢင်ႈႁေ ယဝ်ႉၵေႃႈသႂ်ႇဢၼ်ပဵၼ်ဢႅပ်ႉၾႅၵ်ႉမၼ်းၼၼ်ႉၼႆၶႃႈၼေႃႈ။ လၢႆးဢႅပ်ႉၾႅၵ်ႉ ၶိုၼ်းမႄးတႅင်ႇပၼ်ဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတူၺ်းၸွမ်းၵၼ်ၶႃႈ။ ပေႃးၶဝ်ႈမႃးယဝ်ႉ မၼ်းတေပဵၼ်ၼႃႈဝႆႉၸိူင်ႉၼႆၶႃႈၼေႃႈ။ ပဵၼ်ဝႆႉၼႃႈၸိူင်ႉၼႆၶႃႈ။ ပေႃးပဵၼ်ဝႆႉၼႃႈၸိူင်ႉၼႆ ဢူၺ်းၵေႃႉၶဝ်တေလႆႈလိူၵ်ႈၵႂၢမ်းၶႃႈၼႃႈ။ ႁဝ်းၶႃႈတေလိူၵ်ႈၵႂၢမ်း ၶႃႈတေဢဝ်ၵႂၢမ်းဢၼ်ၼႆႉၶႃႈၼေႃႈ။ မိူၼ်ၼင်ႇဝႃႈၶႃႈတေဢဝ်ၵႂၢမ်းဢၼ်ၼႆႉ ပေႃးၶႃႈလိူၵ်ႈယဝ်ႉၼႆ ႁဝ်းၶႃႈၶိုၼ်းပတ်းၼႃႈမႃးႁႂ်ႈၼႆၶႃႈၼေႃႈ။ ပတ်းၼႃႈမႃးႁႂ်ႈၼႆ ပတ်းထႅင်ႈၵမ်းၶႃႈ။ ပေႃးယဝ်ႉ မိူဝ်ႈၽွင်းဢူၺ်းၵေႃႉၶဝ်မႃးထိုင်ၼႃႈၼႆႉၼႆၶႃႈၼေႃႈ။ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်ဢဝ်ၼႃႈၾူၼ်းၶႃႈၼႆႉ ပိၼ်ႇၼွၼ်းၼႆၶႃႈၼေႃႈ။ ၼၼ်ႉၵေႃႈ ပေႃးဝႃႈမၼ်းမီးၸိူင်ႉၶႃႈၼႆႉ ဢူၺ်းၵေႃႉၶဝ်မီးဢၼ်မႃးတီႈၼႆႈၶႃႈၼေႃႈ။ ဢၼ်မႃးတီႈၼႆႈၼႆႉ ၼႆႉၶႃႈၼေႃႈ။ ဢူၺ်းၵေႃႉၶဝ်လူင်းတၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ မုၼ်ၼႃႈၸေႃးၼႆႉၶႃႈၼေႃႈ။ တီႈဢၼ်မုၼ်ၼႃႈၸေႃးၼႆႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈမႃးပဵၼ်ၼႃႈၼႆႉၼႆ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်တင်ႈပဵၼ်ၼႅဝ်းၼွၼ်းႁႂ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းတေမီးၶိူင်ႈႁႂ်ႈၼႆၶႃႈ။ ၼႆႉၶႃႈ ၶိူင်ႈမၼ်း တေပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ ဢေႃႈၶႃႈ ပေႃးဝႃႈဢူၺ်းၵေႃႉၶဝ်မႃးထိုင်ၼႃႈတီႈၼႃႈၼႆႉၼႆၶႃႈၼေႃႈ၊ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်မႃးတီႈၼမ်ႇပၢတ်ႉ 5 ၼႆၶႃႈ။ ၼိုင်ႈ သွင် သၢမ် သီႇ ႁႃႈ ၼႆၶႃႈၼေႃႈ။ ၶႃႈတေမႃးႁဵတ်းၼႄလွၵ်း ၼႂ်းလွၵ်း 5 ၼႆႉ ဢွၼ်တၢင်းၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၶဝ်ႈမႃးၼႂ်းလွၵ်း 5 ယဝ်ႉၼႆ ဢူၺ်းၵေႃႉၶဝ်ၵေႃႈၼဵၵ်းဢွၵ်ႇၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၼဵၵ်းဢွၵ်ႇယဝ်ႉၼႆ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်ၶဝ်ႈမႃးတီႈၵမ်တႅမ်ႈၼႆၶႃႈ။ ပေႃးမႃးတီႈၵမ်တႅမ်ႈၼႆၼႆ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်မႃးတီႈတူဝ်ၼႆၶႃႈၼေႃႈ။ ၼႆၶႃႈ။ ပေႃးဢူၺ်းၵေႃႉၶဝ်ၶဝ်ႈမႃးယဝ်ႉၵေႃႈ မႃးၼဵၵ်းပၼ်တီႈတူဝ်ၼႆၶႃႈၼေႃႈ။ ၼႆၶႃႈ။ ပေႃးဢူၺ်းၵေႃႉၶဝ်ၼဵၵ်းၶဝ်ႈမႃးယဝ်ႉ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်ၼဵၵ်းမႃးတီႈၼႆႈၶႃႈ။ ၶိုၼ်းၼဵၵ်းတီႈၼႆႈၶႃႈၼေႃႈ။ ၼဵၵ်းၸွမ်းႁွႆးဢၼ်ၶႃႈၶိတ်ႇမူၼ်းဝႆႉၼႆၶႃႈၼေႃႈ။ ပေႃးၶဝ်ႈမႃးၵေႃႈ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းပၼ်ၼၼ်ႉၼႆၶႃႈၼေႃႈ။ တီႈလိူၵ်ႈၶႅပ်းႁၢင်ႈႁဝ်းတၢင်းလင်မၼ်းၼႆၶႃႈၼေႃႈ။ ၶႃႈ ပေႃးပဵၼ်ၶႅပ်းႁၢင်ႈၸိူင်ႉၼႆယဝ်ႉၼႆ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ။ ပေႃးယဝ်ႉ ၶႅပ်းႁၢင်ႈၼႆႉ တေပဵၼ်မီးသီႁၢင်ႈၼႆၶႃႈၼေႃႈ။ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်ၼဵၵ်းပၼ်တီႈၼႆႈၶႃႈၼေႃႈ။ ၼဵၵ်းလူင်းႁႂ်ႈၼႆၶႃႈၼေႃႈ။ ပေႃးယဝ်ႉ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ်ၼဵၵ်းပၼ်ဢၼ်ၼႆႉၶႃႈ။ ၼဵၵ်းၶဝ်ႈမႃးၸွမ်းၵၼ်။ ပေႃးယဝ်ႉၵေႃႈ မႃးတၢင်းတႂ်ႈၼႆႉၶႃႈၼေႃႈ။ မႃးၼဵၵ်းပၼ်တီႈၼႆႈၶႃႈ။ ပေႃးယဝ်ႉၵေႃႈ ၼဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ လိူၵ်ႈတူဝ်လိၵ်ႈတၢင်းထႅဝ်ၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းဢွၵ်ႇႁႂ်ႈၼႆၵမ်းၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၼႃႈၽူင်း ၼႃႈမၼ်းၼၼ်ႉ တိုၵ်ႉပဵၼ်ၸိူင်ႉၼႆၼႆႉ ႁဝ်းၶႃႈၶိုၼ်းၼဵၵ်းၶဝ်ႈတီႈပၢၵ်ႇၵႃႇၼႆႉၵူၺ်းၼႆၶႃႈ။ တူဝ်မၼ်းၵူၺ်းၵူၺ်းၶႃႈ။ ယဝ်ႉၵေႃႈ ၼႂ်းၼမ်ႇပၢတ်ႉ 2 ၼႆႉၶႃႈၼေႃႈ တေသႂ်ႇၶႅပ်းႁၢင်ႈမၼ်း ၵူၺ်းၵႃႈဝႃႈ ဢူၺ်းၵေႃႉၶဝ်မႃးတူၺ်းတီႈၼႆႈၶႃႈၼေႃႈ။ တူၺ်းတီႈၼႆႈၶႃႈ။ မၼ်းၶိတ်ႇဝႆႉတၢင်းတႂ်ႈသွင်ဢၼ်ၼႆႉ ႁဝ်းၶႃႈတေမွတ်ႇ ႁဝ်းၶႃႈတေၼဵၵ်းတၢင်းတႂ်ႈ ၶိုၼ်ႈၵႂႃႇၶိတ်ႇတၢင်းၼိူဝ်ၼႆႉၶႃႈၼေႃႈ။ တူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ။ ဢေႃႈ ၼႆႉၵူၺ်းၶႃႈ။ ပေႃးၶိတ်ႇယဝ်ႉ ၸိူင်ႉၼႆယဝ်ႉၼႆ ႁဝ်းၶႃႈမႃးတူၺ်းၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၼႆ ၶႅပ်းႁၢင်ႈမၼ်းၵေႃႈ ႁဝ်းၶႃႈလႆႈၶႃႈၼေႃႈ။ ဢေႃႈ သီၶႅပ်းႁၢင်ႈမၼ်းၼႆႉၶႃႈၼေႃႈ ၶွင်မၼ်းဢိတ်းၶႃႈၼေႃႈ။ ၶႃႈတေၶိုၼ်းၼႆႉ ၼမ်ႇပၢတ်ႉဢၼ်ၼႆႉၶႃႈၼေႃႈ တီႈႁဝ်းၶဝ်ႈၵႂႃႇႁဵတ်းမိူဝ်ႈၵႆႈၼႆႉ ၽိူဝ်ႇဝႃႈၵေႃႈ ၶဝ်ၶိုၼ်းၼဵၵ်းၶဝ်ႈမႃးၶႃႈၼေႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈ ၶၢဝ်ၶၢဝ်ၼႆႉၶႃႈၼေႃႈ။ ပေႃးၼဵၵ်းၶဝ်ႈတီႈၶၢဝ်ၶၢဝ်ယဝ်ႉၼႆ ႁႂ်ႈဢူၺ်းၵေႃႉၶဝ်လႆမႃးတၢင်းတႂ်ႈၼႆႉၶႃႈၼေႃႈ။ ဢဝ်မိုဝ်းႁဝ်းၼႆႉ လႆၶိုၼ်ႈလႆလူင်းၼႆႉၶႃႈ ယဵပ်ႇ ႁႂ်ႈဢဝ်ၵေႃႈမႃးၸၼ်ႁႂ်ႈမၼ်းတိုၵ်းလႄႈၶႃႈၼေႃႈ။ ၼႆႉၶႃႈ ႁႂ်ႈမၼ်းတိုၵ်းမိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၼႆ ပေႃးယဝ်ႉၵေႃႈ တႃႇၶႅပ်းႁၢင်ႈမၼ်းတႄႉ မီးမွၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၼႆႉၶႃႈၼေႃႈ။ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ် ဢၼ်ၼႆႉမိူဝ်ႈၵႆႈၶႃႈၼေႃႈ၊ ဢၼ်ပဵၼ်ပီၼႆႉၶႃႈၼေႃႈ။ ပေႃးၶႃႈ မၼ်းၼဵၵ်းပၼ်တီႈတုမ်ႇၶၢဝ်ၶၢဝ်ၼႆႉၶႃႈ။ မိူဝ်ႈၸဝ်ႉမၼ်းတေမႃးမီးတၢင်းတႂ်ႈၼႆႉၶႃႈၼေႃႈ။ ပေႃးမၼ်းမီးတၢင်းတႂ်ႈ ႁဝ်းၶႃႈၶိုၼ်းလၢၵ်ႈၶိုၼ်ႈမႃးယူႇတၢင်းၼိူဝ်ၼႆႉၶႃႈ။ မႃးယူႇတၢင်းၼိူဝ် ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းတူဝ်ၼႆႉၶႃႈ ၶႃႈ တူဝ်ၼႆႉၶႃႈၼေႃႈ။ သီၼႆႉၶႃႈ။ ပေႃးၼဵၵ်းယဝ်ႉၼႆ တေမႃးၼႃႈၸိူင်ႉၼႆၶႃႈၼေႃႈ။ ပေႃးမႃးၼႃႈၸိူင်ႉၼႆ ႁဝ်းၶႃႈၼဵၵ်းၵႂႃႇတၢင်းၼိူဝ်ၶႃႈ၊ ၼဵၵ်းၵႂႃႇတၢင်းၼိူဝ်ဢွၼ်တၢင်းၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈ မႃးၼဵၵ်းပၼ်ဢၼ်ၼႆႉၶႃႈၼေႃႈ။ ပေႃးၼဵၵ်းပၼ်ဢၼ်ၼႆႉ ႁဝ်းၶႃႈၵေႃႈ ဢဝ်မႃးတၢင်းၼႆႉၶႃႈၼေႃႈ၊ ၸၼ်မႃး ဢေႃႈၶႃႈ တေဢဝ်မွၵ်ႈၼႆႉၶႃႈၼေႃႈ၊ 200 ဢၼ်ၼႆႉၶႃႈၼေႃႈ၊ 0.250 ယဝ်ႉၵေႃႈ 0.550 ၶႃႈၼေႃႈ။ ပေႃးလႆႈၸိူင်ႉၼၼ်ယဝ်ႉၼႆ ႁဝ်းၶႃႈၵေႃႈမႃးထႅဝ်ၼႂ်းၵၢင်ၶႃႈ။ ထႅဝ်ၼႂ်းၵၢင်ၼႆႉ ထႅဝ်ၼႂ်းၵၢင်ၼႆႉ ႁိုဝ်ၼႆ ၼႆႉၶႃႈၼေႃႈ။ ႁဝ်းၶႃႈတေမႃးၵမ်းၶႃႈၼေႃႈ။ ႁဵတ်းႁႂ်ႈတၢင်းတႂ်ႈၼႆႉမၼ်း ဢၼ်ၼႆႉၶႃႈၼေႃႈ၊ တီႈ 90 ၼႆႉၶႃႈၼေႃႈ။ လႄႈၵေႃႈ ၶဝ်ၸၼ်လူင်းမႃး မႃးႁႃတီႈဢၼ်ဝႃႈ 900 ၼႆႉၶႃႈၼေႃႈ၊ 0.900 ၼႆႉၶႃႈ။ ၶိုၼ်းမႃးၶျေႃႉႁႂ်ႈမၼ်းလဵၵ်ႉဢိတ်းၶႃႈၼေႃႈ။ ၼႆႉၶႃႈၼေႃႈ၊ 0.900 ၼႆႉၶႃႈၼေႃႈ။ ပေႃးၵေႃႈ ၶဝ်လႅဝ်ၵေႃႈ တေပဵၼ်ႁၢင်ႈၸိူင်ႉၼႆၼႆႉၶႃႈၼေႃႈ၊ တေပဵၼ်ႁၢင်ႈၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၵမ်းမႂ်ႇ ဢၼ်ပဵၼ်တီႈ ဢၼ်ပဵၼ်ဢၼ်ၼႆႉၶႃႈၼေႃႈ၊ ၶႂ်ႈယွၼ်းႁႂ်ႈဢူၺ်းၵေႃႉၶဝ် ပေႃးလႆႈယဝ်ႉ ဢၼ်ပဵၼ်ဢၼ်ၼႆႉၶႃႈၼႃႈ၊ ႁဝ်းၶႃႈမႃးပိုတ်ႇတူၺ်းၶႃႈ။ မိူဝ်ႈၵႆႈၶႃႈ ဢႅပ်ႉၽႅတ်ႉၵႂႃႇၼၼ်ႉ ႁၢင်ႈလူဝ်ႇၵူဝ်ႇ လူဝ်ႇၵူဝ်ႇမီးမူတ်းၶႃႈၼႃႈ။ မိူဝ်ႈၵႆႈတႄႉ မီးၶႃႈၼႃႈ၊ ၶႃႈၽႅတ်ႉပႅတ်ႈဢၼ်ၶႃႈၼေႃႈ၊ ၶႃႈၽႅတ်ႉပႅတ်ႈၵႂႃႇဢၼ် မၼ်းတေမီးမူတ်းၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈၼႆႈၶႃႈ၊ တီႈမၢႆၼႆႉၶႃႈ ၵမ်းၼႆႉၼႃႈ၊ ၶဝ်ႈမႃးတီႈမၢႆၼႆႉၶႃႈ။ ပေႃးၶဝ်ႈမႃးတီႈမၢႆၼႆႉယဝ်ႉၼႆ ႁႂ်ႈဢူၺ်းၵေႃႉၶဝ်ၼဵၵ်းၶဝ်ႈမႃးၶႃႈ။ လိူၵ်ႈၼင်ႇၶႅပ်းႁၢင်ႈမႃးလႄႈၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၼဵၵ်းၶဝ်ႈၵႂႃႇၶႃႈ။ ပေႃးၼဵၵ်းမႃးယဝ်ႉ ႁဝ်းၶႃႈမႃးႁႃၶႃႈၼေႃႈ။ ပႆႁႃတူၺ်း ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းတတ်းမႃးသႂ်ႇဢဝ်ၶႃႈၼေႃႈ၊ ႁဝ်းတတ်းမႃးသႂ်ႇဢဝ်ၶႃႈ။ ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉ တေမႃးၼႄလၢႆးငၢႆႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တေဢမ်ႇၵႃးၶလိပ်ႉၼႆႉ ၶလိပ်ႉလဵဝ်ၼႆႉၶႃႈၼေႃႈ၊ တေၶိုၼ်းမႃးႁဵတ်းၼႄထႅင်ႈတၢင်ႇလၢႆးၼႆႉၶႃႈၼေႃႈ။ ဢၼ်မိူဝ်ႈၼႆႉ ၶႃႈတေမႃးႁဵတ်းၼႄၶလိပ်ႉတူင်ႇမူၼ်းမူၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸၼ်မႃးၶႃႈၼေႃႈ။ တွၼ်ႈတီႈၸၼ်မၼ်းၼႆႉ တၢင်းၼိူဝ်ၼႆႉၶႃႈၼေႃႈ မိူၼ်ၵၼ်ၵူႈဢၼ်ၶႃႈၼေႃႈ။ ဢေႃႈၶႃႈ ၸၼ်မႃးၶႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ မႃးထႅဝ်လႂ်လူင်းမႃးၶႃႈၼေႃႈ။ ၼႆႉၶႃႈ။ ႁဵတ်းႁႂ်ႈမၼ်းယႂ်ႇၼႆၶႃႈၼေႃႈ။ ၶႃႈတေ ၼႆႉၶႃႈၼေႃႈ တေဢဝ်မွၵ်ႈၼႆႉတူၺ်းၶႃႈ။ ၼႆႉၶႃႈၼေႃႈ မၼ်းယႂ်ႇပႅတ်ႈဢိတ်းၼိုင်ႈၶႃႈၼေႃႈ။ ဢၼ်တၢင်းလိူဝ်ပဵၼ်သုတ်းမၼ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေၶိုၼ်းမႄးၶိုင်မၼ်းဢိတ်းၼိုင်ႈၼေႃႈ။ ပေႃးဝႃႈၶႂ်ႈႁဵတ်းဢၼ်ပဵၼ်ဢႅပ်ႉၾႅၵ်ႉမၼ်းၼၼ်ႉ ႁဝ်းၶဝ်ႈမႃးတီႈၼႆႈၶႃႈ။ သင်ၸိူဝ်ႉဝႃႈ ဢႅပ်ႉၾႅၵ်ႉမၼ်းၼၼ်ႉ ႁႂ်ႈမၼ်းလဵၵ်ႉဢိတ်း ယႂ်ႇဢိတ်းၶႃႈၼေႃႈ။ ဢၼ်ၼႆႉယႂ်ႇပူၼ်ႉ ႁဝ်းၶႃႈတေဢဝ်တူၺ်း 0 ၼေႃႈ 0.900။ ဢဝ်မႃးတူၺ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈမႃးတၢင်းၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈမႃးပိုတ်ႇတူၺ်းၶႃႈ။ လၢတ်ႈသိုဝ်ႈသိုဝ်ႈၶႃႈၼႃႈ။ ပေႃးၶႂ်ႈဢၼ်ပဵၼ်တူင်ႇမူၼ်းမၼ်းၼႆႉ သိုဝ်ႈၼႆႉ တေလႆႈၶဵင်ႇၵႂႃႇၶဵင်ႇၶိုၼ်း တေလႆႈၸႂ်ႉၶၢဝ်းယၢမ်းၶႃႈၼေႃႈ။ တေလႆႈၸႂ်ႉၶၢဝ်းယၢမ်းႁဵတ်းထိုင်ဢိတ်းၼိုင်ႈၼႆႉ ၼၼ်ႉတႄႉ တီႈၶဵင်ႇမၼ်းၵေႃႈ ၼႄဢူၺ်းၵေႃႉၶဝ်ၶႃႈၼေႃႈ။ ၵူၺ်းၵႃႈဝႃႈ ၼႆႉၵေႃႈ ၶလိပ်ႉမၼ်းယၢဝ်းၼႃႇ ပၼ်တီႈယဝ်ႉၼႆၶႃႈၼေႃႈ။ ၶႂ်ႈလႃႈ သင်ၸိူဝ်ႉဝႃႈ ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ။ တီႈဢၼ်ႁဝ်းၶႃႈတေလႆႈ ႁဝ်းၶႃႈလူဝ်ႇၶဝ်ႈတီႈၼႆႈ ၶဝ်ႈတီႈၼႆႈၵမ်းသိုဝ်ႈၶႃႈၼေႃႈ။ ပေႃးဝႃႈၶဝ်ႈတႅင်ႇၼႃႇ ၶဝ်ႈမႃးတေပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ ပေႃးပဵၼ်ဝႆႉၼႃႈၸိူင်ႉၼႆ ႁဝ်းၶႃႈၵေႃႈ ဢၼ်ၼႆႉပဵၼ်ဢီႈသင်မၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ရုပ်ႈတၢင်းလင်မၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ပုင်ႇ ဢၼ်ပဵၼ်ႁဝ်းၶႃႈသႂ်ႇၼႆႉ လူဝ်ႇမီးသၢမ်ဢၼ်ၼႆၶႃႈၼႃႇ။ မႃးႁဵတ်းၼႂ်းသၢမ်ဢၼ်ၼႆၶႃႈ။ ဢမ်ႇၸႂ်ႈဝႃႈႁဵတ်းၵူႈဢၼ်ၶႃႈၼႃႇ။ ႁဵတ်းၼႂ်းသၢမ်ဢၼ်ၼႆၶႃႈ။ ၼႆၶႃႈ။ တင်ႈတႄႇၼႆႉ ပေႃးၶႃႈၶႂ်ႈႁႂ်ႈဢၼ်ၼၼ်ႉမၼ်း ယဝ်ႉမွၵ်ႈႁႃႈၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈဢဝ်မွၵ်ႈထၢတ်ႈၼႆႉၵေႃႈလႆႈၶႃႈၼေႃႈ။ ၼႆၶႃႈ။ ၼႆၶႃႈၼေႃႈ။ လၢႆးသႂ်ႇၶႅပ်းႁၢင်ႈမၼ်းၼႆၶႃႈၼေႃႈ။ ၼႆၶႃႈ ဢၼ်ဢူၺ်းၵေႃႉၶဝ်ထၢမ်မႃးၼႆၶႃႈၼေႃႈ။ ၼႆၵေႃႈဝႃႈ မိူဝ်ႈၽုၵ်ႈၵေႃႈ ၶႃႈတေမႃးႁဵတ်းၼႄ ၶိုဝ်းမၼ်း ၶိုဝ်းလၢႆးမၼ်းယၢပ်ႇႁႂ်ႈၼႆႉ လၢႆးမၼ်းတေယၢပ်ႇႁႂ်ႈၼႆႉထႅင်ႈၼႆၶႃႈၼေႃႈ။ ၼႆၵေႃႈဝႃႈ မၼ်းၵေႃႈတေၶႅမ်ႉႁႂ်ႈၼႆႉထႅင်ႈၼႆၶႃႈၼေႃႈ။ ဢေႃႈၶႃႈၼေႃႈ မႂ်ႇသုင်ၶႃႈၼေႃႈ။ ၼႆၵေႃႈ တေယွၼ်းပေႃးဝႆႉတီႈၶလိပ်ႉၼႆႉဝႆႉၼႆၶႃႈၼေႃႈ။ ယႃႇလိုမ်းပႂ်ႉပၼ်